ၼုမ်ႇႁၢႆးဢွၼ်ႇၵေႃႉၼိုင်ႈ ဢႃႇယုလႆႈ 21 ၶူပ်ႇ။ မၼ်းၸၢႆးလႆႈပႆၵႂႃႇလဵၼ်ႈၼႂ်းၵၢင်တူင်ႈၼႃး ၵွပ်ႈပိူဝ်ႈဝႃႈ ၼႂ်းၵၢင်တူင်ႈၼႃးၼၼ်ႉ မီးႁွင်ႈၼမ်ႉဝႆႉယူႇ။ မၼ်းၸၢႆးလႆႈၵႂႃႇလဵၼ်ႈၼႂ်းၵၢင်တူင်ႈၼႃးသေ ပႆၵႂႃႇပႆမႃးၸွမ်းၽင်ႇႁွင်ႈၼၼ်ႉယူႇ။ မၼ်းၸၢႆးဝႃႈ ၵၢင်ဝၼ်းႁဵတ်းၼႆ လႅတ်ႇၵေႃႈမႆႈ လူမ်းၵေႃႈႁႅင်းၼေႃႈ ၼႆယူႇ။ မၼ်းၸၢႆးၵေႃႈ ဢမ်ႇၸၢင်ႈႁဵတ်းသင် ၸင်ႇလူင်းၵႂႃႇလဵၼ်ႈၼမ်ႉၼႂ်းႁွင်ႈၼမ်ႉၼၼ်ႉ။ ယဝ်ႉၵေႃႈ မၼ်းၸင်ႇမုင်ႈႁၼ်ထဵင်ၼႃးဢၼ်ၼိုင်ႈ ယူႇဝႆႉတီႈႁူဝ်ၼႃးၼၼ်ႉ။ မၼ်းၸၢႆးၵေႃႈၸင်ႇဝူၼ်ႉဝႃႈ ၵၢင်ဝၼ်းႁဵတ်းၼႆ လႅတ်ႇမႆႈပေႃးပဵၼ်တၢၼ်ႇၼႆႉ ၵၢင်ၶိုၼ်းမႃးတေၵတ်းယဵၼ်တၢၼ်ႇလႂ်ၼေႃႈ ၼႆယူႇ။ မၼ်းၸၢႆးၵေႃႈၸင်ႇတႅပ်းတတ်းသိၼ်ၸႂ်ဝႃႈ ၶမ်ႈၶိုၼ်းၼႆႉ ၵဝ်တေမႃးၼွၼ်းလဵၼ်ႈၵႂ်ႈထဵင်ၼႃးၼႆႉ ၼႆယူႇ။ ၽိူဝ်ႇဝႃႈထိုင်ႁူဝ်ၶမ်ႈမႃးၼႆၵေႃႈ မၼ်းၸၢႆးၸင်ႇလႆႈပွၵ်ႈမိူဝ်း ဢဝ်ၽႃႈၶူဝ်းၼွၼ်း ဢဝ်ၶူတ်ႇၼမ်ႉသေ ဢဝ်ငွႆးၾႆးသေ တႃႇတေပွၵ်ႈမႃးၼွၼ်းလဵၼ်ႈၵႂ်ႈထဵင်ၼႃးၼၼ်ႉ။ ၽိူဝ်ႇဝႃႈမၼ်းၸၢႆးမႃးထိုင်ၵႂ်ႈထဵင်ၼႃးယဝ်ႉၼႆ မၼ်းၸၢႆးၵေႃႈၸင်ႇၸူမ်းသိူဝ်းတႄႉတႄႉဝႃႈဝႃႈ ၵွပ်ႈပိူဝ်ႈဝႃႈမၼ်းမိူၼ်ၼင်ႇၵၢင်ၸႂ်မၼ်းၸၢႆးၶႂ်ႈပဵၼ်တႄႉတႄႉ ၵတ်းယဵၼ်ၸႂ်လီၼႃႇ။ မၼ်းၸၢႆးမႃးၼင်ႈလဵၼ်ႈယူႇ တၢင်းၼွၵ်ႈထဵင်ၼႃးၼၼ်ႉ ၵမ်းၼိုင်ႈၵူၺ်း မၼ်းၸၢႆးၵေႃႈၶဝ်ႈၵႂႃႇၼွၼ်းယဝ်ႉ။ ႁဵတ်းၼၼ်သေ မၼ်းၸၢႆးၵေႃႈဢမ်ႇလႆႈဝူၼ်ႉၼမ်သင် ၼွၼ်းၵႂႃႇ ၵမ်းၼိုင်ႈၵေႃႈ မၼ်းၵေႃႈလပ်းၵႂႃႇယဝ်ႉ။ ၽိူဝ်ႇထိုင်ၵၢင်ၶိုၼ်းလိုၵ်ႉလိုၵ်ႉမႃး လႆႈမွၵ်ႈ 11 မူင်းၶႂၢႆး မၼ်းၸၢႆးၸင်ႇတွင်ႉမႆႈၼမ်ႉသေ လုၵ်ႉမႃးၵိၼ်ၼမ်ႉ။ မိူဝ်ႈၽွင်းမၼ်းၸၢႆးလုၵ်ႉမႃးၵိၼ်ၼမ်ႉၼႆႉ မၼ်းလႆႈယိၼ်းသဵင်သင် မေႃၶူၵ်ႉၶူၵ်ႉၶၢၵ်ႉၶၢၵ်ႉ ယူႇတၢင်းၼွၵ်ႈၵေႃႈဢမ်ႇႁူႉ။ မၼ်းၸၢႆးၵေႃႈၸင်ႇဝူၼ်ႉဝႃႈ လိုၵ်ႉပေႃးတၢၼ်ႇၼႆႉယဝ်ႉ ၽႂ်မႃးႁဵတ်းသင်ၸွမ်းၸိူဝ်းၼႆႉ ၼႆယူႇ။ မၼ်းၸၢႆးၵေႃႈဢမ်ႇဝူၼ်ႉၼမ်သင် ၼႅတ်ႈတိုၵ်ႉဢွၵ်ႇမႃး ၶူၵ်ႉၶူၵ်ႉၶၢၵ်ႉၶၢၵ်ႉ မႃးငွၵ်ႈတူၺ်းဝႃႈ ပဵၼ်ဢီသင်။ ၵူၺ်းၵႃႈဝႃႈ ၽိူဝ်ႇမၼ်းၸၢႆးမႃးငွၵ်ႈတူၺ်းသမ်ႉ ဢမ်ႇႁၼ်သင်။ မၼ်းၸၢႆးၵေႃႈထၢင်ႇဝႃႈ ပဵၼ်ၼူဢၼ်ယူႇၸွမ်းၸိူဝ်းၼႆႉ ၼူၼႃးၵူၺ်းယူဝ်ႉ ၼႆယူႇ သေၸင်ႇပွၵ်ႈၶဝ်ႈၵႂႃႇၶိုၼ်း တွၼ်ႈတႃႇတေၼွၼ်း။ ၽွင်းမၼ်းၸၢႆးတေၶဝ်ႈၼွၼ်းၼၼ်ႉၵူၺ်းၼင်ႇၵဝ်ႇ မၼ်းၸၢႆးၸင်ႇမုင်ႈႁၼ်ဝႃႈ ပဵၼ်ဢီသင်ၵေႃႈဢမ်ႇႁူႉ ငဝ်းလမ်လမ်သေ ပႆမႃးတၢင်းထဵင်ၼႃးမၼ်းၸၢႆးၼႆႉ ၵိုတ်းထၢင်ႇဝႃႈပဵၼ်ၵူၼ်းမႃးၶႆႈမၼ်း ၶဝ်ႈမႃးၵမ်းလွႆးလွႆး လမ်ၵုမ်းငုမ်းၵုမ်းငုမ်းသေၶဝ်ႈမႃး ငွႆးၾႆးၵေႃႈဢမ်ႇမီး လိုၵ်ႉပေႃးတၢၼ်ႇၼႆႉယဝ်ႉ ၶဝ်တေမႃးႁဵတ်းသင်ၼေႃႈ ၼႆယူႇ။ ဢမ်ႇႁိုင်သင် ငဝ်းလမ်လမ်ၼၼ်ႉၵေႃႈ ၶဝ်ႈမႃးၸူးတီႈထဵင်ၼႃးမၼ်း ၸမ်မႃးလွႆးလွႆး ၸမ်မႃးလွႆးလွႆး။ ၵွပ်ႈပိူဝ်ႈဝႃႈ မၼ်းၸၢႆးၵေႃႈ မီးငွႆးၾႆးဢွၼ်ႇၵူၺ်းလႄႈ ဢမ်ႇမီးၾႆးထၢတ်ႈ တႃႇတေထွင်ႇတူၺ်းဝႃႈ မၼ်းပဵၼ်ၽႂ်ၼႆၵေႃႈ ဢမ်ႇၸၢင်ႈထွင်ႇ လႆႈပႂ်ႉယူႇၼႂ်းထဵင်ၼႃးၼၼ်ႉၵူၺ်း ဝႃႈမၼ်းပဵၼ်ၽႂ် ပႆၶဝ်ႈမႃးၸူးမၼ်း။ ၽိူဝ်ႇဝႃႈ ငဝ်းလမ်လမ်ၼၼ်ႉ ၶဝ်ႈမႃးၸမ်မၼ်းၸၢႆးၼႃႇယဝ်ႉၼႆ မၼ်းၸၢႆးၸင်ႇလႆႈႁၼ် ၵူၼ်းၵေႃႉၼၼ်ႉ သႂ်ႇသိူဝ်ႈၶူဝ်းယွၵ်းယွၵ်း သႂ်ႇၵူၼ်ပွင်ႇပွင်ႇ ၵူၼ်သီလမ်လမ်။ မၼ်းၸၢႆးၸင်ႇႁွင်ႉထၢမ်ဝႃႈ မႃးႁဵတ်းသင်လႃႇ ၶၢဝ်းၼႆႉ ပေႃးလိုၵ်ႉၼႃႇယဝ်ႉ ၼႆယူႇ။ ၵူၼ်းၵေႃႉၼၼ်ႉၵေႃႈ ၸင်ႇတွပ်ႇဝႃႈ မႃးယွၼ်းၼွၼ်းၸွမ်းတႆးၵေႃႉဢိူဝ်ႈ ၼႆယူႇ။ မၼ်းၸၢႆးၵေႃႈ ဢၢင်ႈထၢမ်ထႅင်ႈဢိတ်းၼိုင်ႈ ၵူၺ်းၵႃႈဝႃႈ ငဝ်းၼၼ်ႉ ၶဝ်ႈမႃးၸမ်ႁႅင်းၼႃႇသေ ၽိူဝ်ႇဝႃႈမၼ်းၸၢႆးလႆႈႁၼ်ၼႃႈတႃ ၵူၼ်းၵေႃႉၼၼ်ႉၼႆၵေႃႈ တူၵ်းၸႂ်ႁႅင်းၼႃႇ။ ၼႃႈတႃၵူၼ်းၵေႃႉၼၼ်ႉ သူပ်းယႂ်ႇ တႃလူင် သူပ်းၵၢင်ႈ ၶေႃးႁီး လီၵူဝ် သမ်ႉပေႃးဢမ်ႇၸၢင်ႈလၢတ်ႈ။ မၼ်းၸၢႆးၵေႃႈ ၸင်ႇတူၵ်းၸႂ်ႁႅင်းၼႃႇသေ ၼႅတ်ႈၽၢင်ႉဢွၵ်ႇၵႂႃႇ တၢင်းလင်ထဵင်ၼႃးၼၼ်ႉ ၼႅတ်ႈလႅၼ်ႈလႅၼ်ႈ ဢဝ်တူဝ်ပေႃးဢမ်ႇၶႂ်ႈလွတ်ႈ လူမ်ႉလူမ်ႉလုၵ်ႉလုၵ်ႉလူင်းမႃး ၼႂ်းၵၢင်ၼႃးၼၼ်ႉ။ ၽိူဝ်ႇဝႃႈမိူဝ်းထိုင်တီႈႁိူၼ်းမၼ်းၸၢႆးၼႆၵေႃႈ မၼ်းၸၢႆးၸင်ႇၼႅတ်ႈဢဝ်ၽႃႈၵုမ်ႁူဝ်သေ ၼွၼ်းႁိုဝ်ႈႁႃႈႁိုဝ်ႈႁႃႈယူႇ။ ၽိူဝ်ႇဝႃႈထိုင်ၵၢင်ၼႂ်မိူင်းလႅင်းမႃးၼႆ ပေႃႈမႄႈမၼ်းၸင်ႇထၢမ်ဝႃႈ မႂ်းပဵၼ်သင်လႃႇ မႂ်းၺႃးသင်မႃးလႃႇ ၼႆမၼ်း ၼႆႁင်းမၼ်းၸၢႆးယူႇ။ မၼ်းၸၢႆးၵေႃႈၸင်ႇတွပ်ႇဝႃႈ မိူဝ်ႈၶမ်ႈဝႃး လုၵ်ႈၵႂႃႇႁၼ် ၵူၼ်းၸၢႆးၵေႃႉၼိုင်ႈ ပႆၶဝ်ႈမႃးၸူးလုၵ်ႈ မိူဝ်ႈၽွင်းလုၵ်ႈတိုၼ်ႇၶိုၼ်ႈမႃးၵၢင်ၶိုၼ်းၼၼ်ႉ ၶႃႈဢမ်ႇႁူႉဝႃႈမၼ်းပဵၼ်ၽႂ် သႂ်ႇၶူဝ်းယွၵ်းယွၵ်း ၵူၼ်ယွၵ်းယွၵ်းသေ ၼႃႈတႃၵေႃႈလီၵူဝ်။ မၼ်းလၢတ်ႈမွၵ်ႈၵႃႈၼၼ်ႉၼိုင်ႈၵူၺ်း ပေႃႈမႄႈၶဝ်ၵေႃႈ ၸင်ႇႁူႉဝႃႈၵူၼ်းၵေႃႉၼၼ်ႉပဵၼ်ၽႂ်။ ပေႃႈမႄႈၶဝ်ၸင်ႇသိုပ်ႇလၢတ်ႈဝႃႈ ဢေႃႈ ၼၼ်ႉပဵၼ်ဢၢႆႈသၢမ် မၼ်းတၢႆၵႂႃႇလႆႈ 3 ပီယဝ်ႉဢႃႈ။ မၼ်းပဵၼ်ၵူၼ်းယွင်ႇၵေႃႉၼိုင်ႈ မၼ်းၸၢႆးဢမ်ႇမီးတီႈၵိၼ်တီႈၼွၼ်းသင် မၼ်းၵႂႃႇၸွမ်းသဵၼ်ႈတၢင်းသၢႆတၢင်း တိၵ်းတိၵ်း။ ထိုင်ၼင်ႇဝၼ်းၼိုင်ႈမႃး ၸင်ႇမီးတူဝ်ၵူၼ်းၵႂႃႇထူပ်းႁၼ်တူဝ်တၢႆမၼ်း တီႈၼိူဝ်ၵုင်းၶၢင်ႈၼႃးၼၼ်ႉ ၼႆႁင်းမၼ်းၸၢႆးယူႇ။ မၼ်းၸၢႆးၵေႃႈၵူဝ်တိုၵ်ႉတူဝ်သၼ်ႇယူႇလႄႈ ပေႃႈမႄႈမၼ်းၸင်ႇဢွၼ်ၵႂႃႇတီႈၵျွင်းသေ ၵႂႃႇႁူတ်းၼမ်ႉမုၼ်း တီႈၵျွင်းသေ ၸင်ႇၵွႆႈပွၵ်ႈမႃးၶိုၼ်းႁိူၼ်း။ ပေႃႈမႄႈမၼ်းၸၢႆးၵေႃႈ ၸင်ႇဝႃႈ ၸွင်ႇပႃႈလၢပ်ႈႁိုဝ်လႃႇ ၵဝ်ဝႃႈယႃႇၵႂႃႇ ၵဝ်မႂ်းၶႂ်ႈၵႂႃႇ ၼႆႁင်းမၼ်းၸၢႆးယူႇ။ ဢေႃႈၶႃႈ ၶလိပ်ႉဝီႇတီႇဢူဝ်ႇႁူဝ်ၼႆႉၵေႃႈ သင်ဝႃႈလႆႈၸႂ်ၼႆ ယႃႇလိုမ်းၵူတ်းလၢႆႉ လႆႈၵူတ်းသျႄးပၼ်ၶႃႈ ၼမ်ၼမ်သေၵမ်းၶႃႈၼေႃႈ။ သင်ဝႃႈၽႂ်ၵျိူၵ်ႈထွမ်ႇ လွင်ႈလဝ်ႈၽီ ၼမ်ၼမ်ၼႆ ယႃႇလိုမ်းတႅမ်ႈမႃးတႂ်ႈၶွမ်ႇမႅၼ်ႉၼႆႉၶႃႈၼေႃႈ ဝႃႈလႆႈၸႂ်။